ၶႃႈ မႂ်ႇသုင်ၶႃႈ ထွမ်ႇတၢင်းၼႆႉၶႃႈၼေႃႈ။ ၵူၼ်းၵဝ်ႇႁဝ်း ပီၵၢႆ ဢၼ်မႃးယိုၼ်ႈဝတ်းမႂ်ႇတၢင်းၶႃႈ ဢၼ်ၶႃႈၵဵပ်းၼိုင်ႈၵေႃႉလႂ် 6,500 ၼၼ်ႉၶႃႈၼႃႇ။ ဢၼ်ပဵၼ်ပေႃးရိသတ်း 2022 ၼၼ်ႉၶႃႈၼႃႇ။ ဢၼ်ၶႃႈၵဵပ်းၼိုင်ႈၵေႃႉလႂ် 6,500 ၼၼ်ႉ ယိုၼ်ႈႁဵတ်းၽၢတ်ႉသပွတ်ႉ GI လႆႈယဝ်ႉၶႃႈၼႃႇ။ ယိုၼ်ႈႁဵတ်းၽၢတ်ႉသပွတ်ႉ GI လႆႈယဝ်ႉၶႃႈၼႃႇ။ ပီၵၢႆ ဢၼ်ၶႃႈၵဵပ်း 6,500 ၼၼ်ႉၼႃႇ ဢၼ်ႁဵတ်းဝတ်း ဢၼ်ၵုမ်ႇတေႃႇၼၼ်ႉၶႃႈၼႃႇ။ ယိုၼ်ႈႁဵတ်း GI လႆႈယဝ်ႉၶႃႈ။ ၶႃႈထၢင်ႇထိူမ်တႄႉ တေမီးယူႇၵူၼ်း 200 ပၢႆ ၸမ်ၸမ် 300 ၶႃႈၼႃႇ။ ၵေႃႈ မိူဝ်ႈၼႆႉ မိူဝ်ႈၽုၵ်ႈ ၶႃႈတေၶတ်းၸႂ်ထူဝ်းႁႃၼေႃႈ။ ၸိူဝ်းဢၼ်ယူႇၼႂ်းၵုမ်ႇတေႃႇ ၵမ်းၼႆႉ ၸိူဝ်းဢၼ်သဵင်ႈ 8,100 ႁမ်ႉ ၸွင်ႇပႃးႁဵတ်းလႆႈႁႃႉၼႆ ၸိူဝ်းဢၼ်သဵင်ႈ 8,100 ၵေႃႈ တေႁဵတ်းလႆႈယူႇ။ လႅပ်ႈတေပဵၼ်ၼႂ်းလုၵ်ႈလိူၼ်ထီႉ 4 ၶႃႈၼေႃႈ၊ ၼႂ်းလုၵ်ႈလိူၼ်ထီႉ 4။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ မီးၶၢဝ်ႇဢွၵ်ႇမႃးဝွင်ႈဝႅင်ႈဝႃႈ ပေႃးဢမ်ႇမီးၽၢတ်ႉသပွတ်ႉ ၵႂႃႇထၢႆႇဝတ်းသီၶွင်ႇဢမ်ႇလႆႈၼႆ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇၼႆႉလူင်းႁႂ်ႈၼေႃႈ။ ဢၼ်တၢင်းသုတ်းတႄႉ ၶႂ်ႈလၢတ်ႈၼႄပႃး ၵူၼ်းၼၢင်းလႃႉႁၢၼ်ၼေႃႈ။ ၵူၼ်းၼၢင်းလႃႉႁၢၼ် တေမီးယူႇ 31 ၵေႃႉၶႃႈၼေႃႈ၊ 31 ၵေႃႉ ယဝ်ႉၵေႃႈ ၵူၼ်းမႃးတေႃႇႁမ်ႉ သၢမ်သီႇၵေႃႉ ၼႆႉၵေႃႈ ႁဵတ်းလႆႈၼေႃႈ။ ယွၼ်ႉပိူဝ်ႈဝႃႈ ၼၢင်းလႃႉႁၢၼ် မိူဝ်းၶိုၼ်းမိူင်းတႆး ပႆႇမႃးၶိုၼ်းၼႆ မီးၶၢဝ်ႇလီတွၼ်ႈတႃႇပီႈၼွင်ႉႁဝ်းၶႃႈ။ မိူဝ်ႈပူၼ်ႉမႃးၼၼ်ႉ ယွၼ်ႉပိူဝ်ႈဝႃႈ ၶႃႈၶဝ်ပႆႇၼႄႉၸႂ် လႄႈ ပႆႇၸၢင်ႈလၢတ်ႈၼႃႇ။ တေမီးလၢႆလၢႆၵေႃႉၶႃႈၼေႃႈ၊ ပႃးတဵမ်ၵူၼ်းပီႈတၢၼ်းၶဝ်ၸိူဝ်းၼႆႉ လၢႆလၢႆၵေႃႉၶႃႈ။ ပႃးတဵမ်ၵူၼ်းၵဝ်ႇ ၼၢင်းတွင်းယီႇၶဝ် ၼၢင်းလႃႉႁၢၼ်ၶဝ် ၸၢႆးၸိုၼ်ႈႁၢၼ်ၶဝ်ၸိူဝ်းၼႆႉ ဢၼ်ႁဝ်းၵဵပ်းၼႂ်းၵႃႈၶၼ် 6,500 ၵုမ်ႇတေႃႇၼၼ်ႉၶႃႈၼႃႇ။ ပႃးတဵမ်ၵူၼ်းၶႃႈ ၵူၼ်းၶႃႈလႄႈ ၵူၼ်းၼၢင်းႁွမ်ၼႆႉ ႁူမ်ႈၵၼ်ၼႆႉ တေမီးယူႇ 300 ပၢႆ၊ တင်းမူတ်းမီး 700 ပၢႆ။ ၵမ်ႈၽွင်ႈၵေႃႈ ၸႅင်ႈၶဝ်ႈၼၢႆးၸၢင်ႈမႂ်ႇ။ ၵမ်းၼႆႉ ၸိူဝ်းဢၼ်ၵႂႃႇၸႅင်ႈၶဝ်ႈၼၢႆးၸၢင်ႈမႂ်ႇၵေႃႈယဝ်ႉ မႃးၶိုၼ်းတၢင်းႁဝ်းၵေႃႈယဝ်ႉၼႆ ယူႇၼႂ်းၵုမ်ႇတေႃႇ 6,500 ၼၼ်ႉၼႃႇ မႃးႁဵတ်း GI လႆႈယဝ်ႉၶႃႈ။ လႄႈ ၵႃႈ GI တႄႉ ယူႇတီႈ 7,000 ဝၢတ်ႇၶႃႈၼႃႇ။ ၵႃႈၶၼ် GI တႄႉ 7,000 ဝၢတ်ႇၶႃႈ။ လႆႈၸၢႆႇဝႆႉထႃႈ 3,000။ ယဝ်ႉၵေႃႈ ၶႃႈမီးၶိဝ်းၵႂႃႇ ဝၼ်းထီႉ 5 ၼေႃႈ။ ဝၼ်းထီႉ 5 ၼႆႉ ၶႃႈပေႃးလႆႈၵူၼ်းဝႆႉ ၶၢဝ်ႈၶၢဝ်ႈ မွၵ်ႈ 50 ၼႆၶႃႈၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ တေၶိုၼ်းယွၼ်းထႅင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၶႃႈၼႃႇ။ ပေႃးရိသတ်းႁဝ်းၶႃႈ ယုမ်ႇယမ်ဝႆႉဝၢင်းၸႂ်လႆႈဝႆးၶႃႈ။ ႁဝ်းၶႃႈပဵၼ်ၸဝ်ႈၼႃႈတီႈတၢင်းၼႂ်းၶႃႈ၊ ပေႃးမီးၸႂ်ႉႁဵတ်းၵူႈလွင်ႈၶႃႈ။ ၶဝ်ႈၽၵ်းၸိူဝ်းၼႆႉၵေႃႈႁဵတ်းၶႃႈ။ ၸဝ်ႈၼႃႈတီႈတၢင်းၼႂ်း ၼႂ်းႁိူၼ်းၵူၺ်းၶႃႈ၊ ဢမ်ႇၸႂ်ႈၼႂ်းသထၢၼ်ထုတ်ႉ။ ဝႃႈႁိုဝ် ၼၢင်းသြႃႇမႃႉ။ မႃးၼမ်ၼႃႇယဝ်ႉ ၵူၼ်းမဵဝ်းၸိုင်ႈသူႇ။ ပေႃးမီးၸႂ်ႉတႄႉ လၼ်ႇၵၼ်။ မႃးၶႃႈ မႃးၶႃႈ။ ၶႄလႄႈ ၶႄလႄႈ သုမ်ႇၶႄႁဝ်းလႃႈ၊ ၶႄလႄႈ ၶႄလႄႈ သုမ်ႇၶႄလႃႈ။ မႃးၶႃႈၼႃႇ ဢၼ်ၼႆႉၶႃႈ ဢၼ်ၼႆႉၶႃႈ တီႈၵႂႃႇႁဵတ်းမႃးမိူဝ်ႈဝႃး ဢၼ်ၵႂႃႇႁဵတ်းမႃးမိူဝ်ႈဝႃးၵေႃႈလႆႈၽွင်ႈ၊ ဢၼ်ၵႂႃႇႁဵတ်းမိူဝ်ႈသိုၼ်းၵေႃႈလႆႈၽွင်ႈၼႆၶႃႈၼေႃႈ။ လႆႈဝၼ်း လႆႈဝႆးထၼ်းၸႂ်ၶႃႈ။ ပဵၼ်ၸဝ်ႈၼႃႈတီႈတၢင်းၼႂ်းယဝ်ႉ။ ၸႂ်ႈယဝ်ႉၶႃႈ။ ၼႂ်းႁိူၼ်းၼႃႇ ၼႂ်းလႂ်။ ၼႂ်းႁွင်ႈ။ ၸဝ်ႈၼႃႈတီႈတၢင်းၼႂ်း ၼႂ်းႁွင်ႈဝႃႈ။ ၼႃႈ ၽူႈၸွႆႈၸဝ်ႈၼႃႈတီႈတၢင်းၼႂ်းဝႃႈၼႃႈ။ မႂ်ႇသုင်ဢႃႈ လုၵ်ႈၵွၼ်း မႂ်ႇသုင်ဢႃႈ။ ၼႆႉ ႁၼ်မႃး လုၵ်ႈၶႃႈၵေႃႈ မႂ်ႇသုင်ၼႆႉ။ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး မိူဝ်ႈၽုၵ်ႈမိူဝ်ႈႁိုဝ်း ၸင်ႇဢဝ်လုၵ်ႈသၢဝ်ၶႃႈမႃး မႂ်ႇသုင်ပၼ်။